ဢဝ် မႂ်ႇသုင်ၶႃႈ မႃးႁဵတ်းၶၢဝ်ႇထႅင်ႈယဝ်ႉၶႃႈၼေႃႈ။ မိူဝ်ႈပူၼ်ႉမႃး ဝၼ်းသွင်ဝၼ်းၼႆႉ ၶႃႈလႆႈၶလိပ်ႉၶၢဝ်ႇၵႂႃႇ ၶလိပ်ႉၼိုင်ႈ ဢၼ်ဝႃႈ သိုၵ်းတႆးၸုမ်းဢီႈသင်ၼႆႉ မီးၽႂ်ႁူႉၸၵ်းၽွင်ႈၼႆၶႃႈၼေႃႈ။ ၵမ်ႈၽွင်ႈဝႃႈ မၼ်းပဵၼ်သိုၵ်းလၢဝ်းၶႃႈဢေႃႈ၊ မၼ်းပဵၼ်ၸွမ်ပိဝ်လၢဝ်းဢေႃႈ၊ မိၵ်ႈမၢႆၶဝ်ၼၼ်ႉ မိူၼ်ၶႃႈ၊ မၼ်းမိူၼ်ၵႃႈ ၵူၺ်းၵႃႈဝႃႈ မၼ်းဢမ်ႇၸႂ်ႈၼႆၶႃႈၼေႃႈ။ ၵူၺ်းၵႃႈ ၽူႈပၼ်ႁႅင်းၶႃႈ လၢႆလၢႆၵေႃႉၵေႃႈ လႆႈၵႂႃႇႁၼ် ၶလိပ်ႉဝီႇတီႇဢူဝ်ႇ ဢၼ်ၶဝ်တၢင်ႇၶိုၼ်ႈၼိူဝ် ၾဵတ်ႉပုၵ်ႉ ဢွၼ်ႇလၢႆးယဝ်ႉ။ မၼ်းပဵၼ်တႆး ပဵၼ်ၸုမ်းသိုၵ်းတႆးၼႆႉလႄႈ ဢၼ်ပိူၼ်ႈႁဵတ်းပဵၼ်မူႇပဵၼ်ၸုမ်းသိုၵ်းမႂ်ႇမႃးထႅင်ႈၼၼ်ႉၶႃႈဢေႃႈ။ မၼ်းမီးလၢႆၸုမ်းၶႃႈ။ ၵူၺ်းၵႃႈ မီးၽူႈပၼ်ႁႅင်းၶႃႈၵေႃႉၼိုင်ႈၼႆၶႃႈၼေႃႈ ပၼ်တၢင်းႁၼ်ထိုင်မႃးဝႃႈ မၼ်းၸုမ်းသိုၵ်းတႆးမီးလၢႆၸုမ်း၊ မၼ်းပဵၼ်ၸုမ်းသိုၵ်းတႆးမႅၼ်ႈတႄႉယဝ်ႉၶႃႈ ဢၼ်ၼႆႉၶႃႈ။ မၼ်းဢမ်ႇၸႂ်ႈသိုၵ်းလၢဝ်း။ ၵွပ်ႈပိူဝ်ႈဝႃႈသင်လႄႈ ၶႃႈမၼ်ႈၸႂ်လႃႇ၊ ၵွပ်ႈပိူဝ်ႈဝႃႈ ၶႃႈၵေႃႈႁၼ်ဝီႇတီႇဢူဝ်ႇမၼ်း ၶဝ်ဢုပ်ႇၵၼ်ၵႂၢမ်းတႆး ႁွင်ႉၵႂၢမ်းတႆး ပေႃးပၼ်ႁိုဝ်ၼၼ်ႉၼႃႇ ပဵၼ်ၸုမ်းသိုၵ်းတႆးၵူၺ်း။ ၽူႈပၼ်ႁႅင်းလၢႆၵေႃႉၵေႃႈ ပၼ်တၢင်းႁၼ်ထိုင်မႃးယူႇဝႃႈ မၼ်းပဵၼ်ၸုမ်းသိုၵ်းတႆး ၸုမ်းသိုၵ်းမႂ်ႇၼႆႉလႄႈ ဢၼ်ၶဝ်ႁဵတ်းၶိုၼ်ႈမႃးမႂ်ႇမႂ်ႇၼႆႉယဝ်ႉ။ ၼႆႉႁဝ်းၵႂႃႇတူၺ်းတၢင်းႁၼ်ထိုင်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၼႆႉပဵၼ်ၽူႈပၼ်ႁႅင်းၶႃႈ ၶဝ်ပၼ်တၢင်းႁၼ်ထိုင်မႃးၵေႃႈ ယိၼ်းၸူမ်းၶႃႈၼေႃႈ။ ဢၼ်ၼႆႉၶႃႈ မီးႁႃႈၸုမ်းၶႃႈဢေႃႈပီႈၼႆႉၶႃႈ။ ၼိုင်ႈ ၸုမ်း RCSS၊ သွင် ၸုမ်းၶူဝ်းၶဵဝ် SSPP ၶဝ်၊ သၢမ် ၸုမ်းမိူင်းလႃး။ ဢၼ်ၼႆႉပဵၼ်ၸုမ်းသိုၵ်းတႆး ဢၼ်ၵဝ်ႇၵဝ်ႇ မီးမႃးဝႆႉႁိုင် သၢမ်ၸုမ်းၼႆႉ ၽႂ်ၵေႃႈႁူႉထိုင်ယူႇ။ သီႇ သိုၵ်းတႆးလႅင်းၼႆႉ ဢၼ်ၼႆႉၶႃႈ ဢၼ်ၼႆႉၵဝ်ၶႃႈ ၸႃႉႁႃလႆႈယိၼ်းၼႆႉၶႃႈၼေႃႈ ဢၼ်ႁဵတ်းၸုမ်းမႂ်ႇ။ ႁႃႈ ၸုမ်းသိုၵ်းၵူၼ်းမိူင်းပၢင်ႇလႅင်းသႂ်ၼႆႉ မၼ်းပဵၼ်ၸိူင်ႉၼႆလႄႈ ဢၼ်ႁဝ်းၶႃႈပႆႇႁူႉၸၵ်းၼႆႉ ၸုမ်းသိုၵ်းတႆးလႅင်းလႄႈ ၸုမ်းသိုၵ်းၵူၼ်းမိူင်းပၢင်ႇလႅင်းသႂ် ၸိူင်ႉၼႆလႄႈ မၼ်းပဵၼ်ၸုမ်းသိုၵ်းတႆး ဢၼ်ဢွၵ်ႇမႃးမႂ်ႇၼႆႉ ဢၼ်ၼႆႉ ဢၼ်မိၵ်ႈမၢႆမွၵ်ႇ တီႈမၢၵ်ႇႁူဝ်ၶဝ်ၼၼ်ႉ ၵမ်ႈၽွင်ႈဝႃႈ မၼ်းပဵၼ်သိုၵ်းလၢဝ်း ၵူၼ်းမိူင်းလၢဝ်းၼႆႉ မၼ်းဢမ်ႇၸႂ်ႈၶႃႈၼေႃႈ။ မၼ်းမိူၼ်ၵၼ်ၵူၺ်း။ ၸွမ်ပိဝ်မိူင်းလၢဝ်းၵေႃႈ မိူၼ်ၼၼ်ၼႃႇ။ ၵူၺ်းၵႃႈ ၸုမ်းသိုၵ်းမႂ်ႇ ဢၼ်ၼႂ်းမိူင်းတႆး ဢွၵ်ႇမႃးထႅင်ႈ ဢမ်ႇႁူႉပဵၼ်လၢႆမူႇလၢႆၸုမ်းၶႃႈၼေႃႈ။ ငွၵ်ႈဢွၵ်ႇမႃး ၼေႃႇဢွၵ်ႇမႃးတီႈလဵဝ် ၸုမ်းသိုၵ်းတႆးၵေႃႈ မၼ်းၼမ်ၵေႃႈၼမ်သေလၢႆလၢႆ။ ၵူၺ်းၵႃႈ မၼ်းၵေႃႈ ဢမ်ႇၸွႆႈဢီႈသင်လႆႈ ၵူၼ်းမိူင်းတႄႉတႄႉၼင်ႇၵဝ်ႇၼႃႇၶႃႈ။ ပေႃးဝႃႈ ၸုမ်းသိုၵ်းတႆးႁဝ်းၼႆႉ မၼ်းၼမ်လၢႆသေတႃႉ ႁဝ်းၶႃႈၵေႃႈ ဢမ်ႇလႆႈယိပ်းၵမ်ဝၢၼ်ႈမိူင်း ဢမ်ႇပေႉပိူၼ်ႈလႆႈ မၼ်းၵေႃႈဢမ်ႇမီးၽွၼ်းလီသင်ၼႆၶႃႈ။ ၽိူဝ်ႇၼၼ် ႁဝ်းၶႃႈၵႂႃႇႁူမ်ႈမိုဝ်းၵၼ်သေ ၽွမ်ႉၽဵင်ႇပဵင်းပၢၵ်ႇၵၼ်သေ ပဵၼ်ၸုမ်းလဵဝ်ၵေႃႈ ယင်းလီၼႆၶႃႈၼေႃႈ။ တေလႆႈယိပ်းၵမ်ဝၢၼ်ႈမိူင်း တေလႆႈမီးဝၢၼ်ႈမီးမိူင်း ပိူၼ်ႈတေဢမ်ႇလႆႈမႃးပေႉၵိၼ်ၸၢဝ်းၶိူဝ်းတႆး ၵူၼ်းပေႃႈမႄႈၵူၼ်းမိူင်းတႆး ပိူၼ်ႈတေလႆႈၵူဝ်ႁဝ်း ႁႅင်းယႂ်ႇႁႅင်းလူင်ၼႆၶႃႈၼေႃႈ။ ပေႃးႁဝ်းၶႃႈမႃး ၸုမ်းလႂ်ၵေႃႈ ၽႂ်ၵေႃႈတေတင်ႈႁဵတ်းၸုမ်းသိုၵ်းမႂ်ႇ ၵူၼ်းႁဝ်းၶႃႈ ၶိုၼ်းဢီႇလူင်းၵႂႃႇတိၵ်းတိၵ်းၼႆၶႃႈ။ ၵူၼ်းႁဝ်းၶႃႈ ၶိုၼ်းဢီႇလူင်းၵႂႃႇတိၵ်းတိၵ်းထႅင်ႈ ယဝ်ႉၵေႃႈ ၽႂ်ၵေႃႈဢမ်ႇၶႂ်ႈယွမ်းၽႂ်သေ ပဵၼ်ၸုမ်းၽႂ်ၸုမ်းမၼ်း ၽႂ်ၵေႃႈႁဵတ်းၵဵပ်းႁႅင်းၽႂ်ႁႅင်းမၼ်း သမ်ႉႁူမ်ႈပွင်ၵၼ်သေ ၽႂ်ၵေႃႈသမ်ႉပေႉလႆႈ ၸုမ်းလႂ်ၼင်ႇၵဝ်ႇၼႆၶႃႈ။ ပေႃးႁဝ်းၶႃႈမႃးႁူမ်ႈပွင်ၵၼ် မိူၼ်ၸိူင်ႉဝႃႈ ပိုၼ်ၵၢင်ႇဢၼ်လဵဝ်ႁၵ်းလႆႈ ပိုၼ်ၵၢင်ႇပေႃးတဵမ်ၵမ် ႁၵ်းဢမ်ႇလႆႈ မၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ ပိုၼ်တဵမ်ၵမ်ႁၵ်းဢမ်ႇလႆႈ ဢၼ်ဝႃႈၼၼ်ႉၼႃႇ မိူဝ်ႈၵူႈပွၵ်ႈ မၼ်းမီးပိုၼ်းမၼ်းဝႆႉယူႇ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မႃးပွင်ႇလႅင်းမီးၸိူင်ႉၼႆၼႆၶႃႈ။ ဢၼ်ၼႆႉမၼ်းတေပဵၼ်ၸုမ်းၵူၼ်းမိူင်းပၢင်ႇလႅင်းသႂ် ဢၼ်ဝႃႈၼၼ်ႉႁိုဝ် ဢၼ်ၼၼ်ႉၵေႃႈပဵၼ်ၸုမ်း ၸုမ်းဢီႈသင်ၶႃႈၵေႃႈ ၸုမ်းသိုၵ်းတႆးလႅင်း မီးၸုမ်းသိုၵ်းတႆးလႅင်းလႄႈ ၸုမ်းသိုၵ်းၵူၼ်းမိူင်းပၢင်ႇလႅင်းသႂ် ဢၢတ်ႇတေပဵၼ်ၸိူင်ႉၼႆၶႃႈၼေႃႈ။ မီးၼင်ႇၼႆ။